မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 17 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးသိုဝ်ႇၶၢဝ်ႇယႂ်ႇ VOA လႄႈ RFA ၼႆၶႃႈဢေႃႈ။ မိူဝ်ႈဝႃးၼႆႉၶႃႈၼႆႉၵေႃႈ လႆႈႁၼ်မႅၼ်ႈၶၢဝ်ႇငၢဝ်းႁူဝ်ၼႆႉ ယဝ်ႉၵေႃႈ လႆႈတႅမ်ႈၼႄပွတ်းပွတ်းၵႂႃႇ ၸိူင်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ၵေႃႈမီးၵႂၢမ်းထၢမ် တင်းၼမ်တင်းလၢႆၶႃႈ ဝႃႈမၼ်းပဵၼ်ဢီႈသင် မၼ်းပဵၼ်ယွၼ်ႉပိူဝ်ႈသင် ငဝ်းလၢႆးမၼ်းပဵၼ်ႁိုဝ် ၶႂ်ႈဝႃႈၸိူင်ႉႁိုဝ်လႃႇၼၼ်ႉ ႁဵတ်းၼႆၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼႆႉၵေႃႈ တေယွၼ်းဢွၼ်ဢဝ် ပီႈၼွင်ႉၶႃႈ မႃးထွမ်ႇတူၺ်း လၢႆးႁူဝ်ယွႆႈယၢမ်းမၼ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ငဝ်းလၢႆး VOA ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈထီႉ 3 ပီ 2025 ယူႇတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၶႃႈၼေႃႈ ၵေႃႈလႆႈႁႂ်ႈၽူႈႁပ်ႉၵၢၼ်တီႈႁွင်ႈၵၢၼ်သိုဝ်ႇၶၢဝ်ႇယႂ်ႇ VOA ၶႃႈၼေႃႈ Voice of America ၶႃႈ 1300 ၵေႃႉၼႆႉ လိုဝ်ႈၵၢၼ်ငၢၼ်းၵႂႃႇ မိူဝ်ႈဝၼ်းသဝ် ဝၼ်းထီႉ 15 ၼၼ်ႉၵမ်းလဵဝ်ၼႆၶႃႈ။ ယွၼ်ႉပိူဝ်ႈဝႃႈ VOA ၼႆႉ ထုၵ်ႇၺႃးတတ်းငိုၼ်းတိုၼ်း ငိုၼ်းၸွႆႈတီႈလူင်ပွင်ၸိုင်ႈဢမေႇရိၵၢၼ်ႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လွင်ႈၼႆႉတႄႉၵေႃႈ မၼ်းပဵၼ်ၵႂႃႇဝၢႆးလင်သေ တေႃႇၼႄႇထရမ်ႉၶႃႈ ဢၼ်ပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵေႃႉမိူဝ်ႈလဵဝ်ၼႆႉ လႆႈဢွၵ်ႇၶေႃႈသင်ႇၸိူင်ႉၼင်ႇၼႆမႃး ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇတႄႉၵေႃႈ ႁၼ်ထိုင်ဝႃႈ ပိူဝ်ႈတႃႇတေၸၢင်ႈလူတ်းယွမ်းလႆႈ ၵႃႈၸႂ်ႉၸၢႆႇ ဢၼ်ဢမ်ႇပေႃးလမ်ႇလွင်ႈ မၢင်မဵဝ်းမဵဝ်းၼၼ်ႉၼႆႁေၵေႃႈ တေလႆႈဝႃႈ ၶတ်းၸႂ်တတ်းငိုၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽူႈပွင်ၵၢၼ် VOA ၶႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ၽူႈႁပ်ႉၵၢၼ်ၶဝ်ၼႆႉ တင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ ဢမ်ႇဝႃႈတေပဵၼ်ၽူႈသိုဝ်ႇၶၢဝ်ႇႁႃႉ ယဝ်ႉၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ဝႃႈၽူႈၸွႆႈ ဝႃႈသင်ဝႃႈၸိူဝ်းၼႆႉ တင်းသဵင်ႈတင်းမူတ်းၵေႃႈ 1300 ၵေႃႉ ၸိူဝ်းၼႆႉၶႃႈ ၸိူဝ်းၶဝ်ၼႆႉၵေႃႈ ထုၵ်ႇသင်ႇႁႂ်ႈလိုဝ်ႈၵၢၼ်ၵႂႃႇ ႁဵတ်းၼႆဢေႃႈ။ လွင်ႈႁဵတ်း လွင်ႈတူင်ႉၼိုင်ပွၵ်ႈၵမ်းၼႆႉ ပိူင်ပဵၼ်ပွၵ်ႈၵမ်းၼႆႉၵေႃႈ မၼ်းၵေႃႈမီးၽွၼ်းတုမ်ႉယွၼ်ႈတင်းၼမ် ၵွပ်ႈပိူဝ်ႈဝႃႈ VOA ဢၼ်ဝႃႈၼႆႉၵေႃႈ ပဵၼ်သိုဝ်ႇၶၢဝ်ႇယႂ်ႇ မီးမႃးပီယၢဝ်းၶၢဝ်းႁိုင်သေလႄႈ ပိုၼ်ၽႄႈၽႃႇသႃႇ တင်းၼမ်တင်းလၢႆၶႃႈဢေႃႈ။ ပဵၼ်လၢႆသိပ်းၽႃႇသႃႇၼၼ်ႉၶႃႈၼႃႇၼေႃႈ။ ၼႂ်းၼၼ်ႉၵေႃႈ ပႃးတင်းၽႃႇသႃႇမၢၼ်ႈလႄႈ ၸိူဝ်းၼႆႉၶႃႈ။ ဢေႃႈ မၼ်း ဢၼ်ၶဝ်ၼႆႉၵေႃႈလၢတ်ႈဝႃႈ မၼ်းၸၢႆးၼႆႉၵေႃႈ တိူဝ်ႉၸႂ် ယဝ်ႉၵေႃႈ ၸႂ်ဢမ်ႇလီၸွမ်းတႄႉတႄႉ လွင်ႈတၢင်းတီႈဢၼ်လႆႈၵိူတ်ႇၶိုၼ်ႈပဵၼ်ၸိူင်ႉၼႆ ဢမ်ႇထၢင်ႇဢမ်ႇထိူမ်သေဢိတ်းၼၼ်ႉၼႃႇၼေႃႈ ဝႃႈမၼ်းတေပဵၼ်မႃးႁဵတ်းၸိူင်ႉၼႆ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပိူင်ပဵၼ်ဢၼ်လၢၵ်ႇလၢႆး ဢၼ်ၵိူတ်ႇၶိုၼ်ႈ ပွၵ်ႈဢွၼ်တၢင်းသုတ်း ၼႂ်းၶၢဝ်းတၢင်း 83 ပီ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႂ်း VOA ၼႆႉၵေႃႈ ၼႄႉၼွၼ်းၶႃႈၼေႃႈ မၼ်းၵေႃႈပဵၼ်ႁွင်ႈၵၢၼ်သိုဝ်ႇၶၢဝ်ႇယႂ်ႇ ပဵၼ်ၶွင်လူင်ပွင်ၸိုင်ႈ ႁဵတ်းၼႆၼၼ်ႉၶႃႈၼႃႇ။ ၽႂ်ၵေႃႈဢမ်ႇထၢင်ႇဝႃႈ မၼ်းတေပဵၼ်ဝႆႉႁဵတ်းၸိူင်ႉၼင်ႇၼႆ ႁဵတ်းၼႆၶႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ မိူဝ်ႈလဵဝ် လူင်ပွင်ၸိုင်ႈမိူဝ်ႈလဵဝ်ၼႆႉၵေႃႈ ၸွမ်ၸိုင်ႈပဵၼ် တေႃႇၼႄႇထရမ်ႉ ၼၼ်ႉၶႃႈၼႃႇ ပိူဝ်ႈတႃႇတေလူတ်းယွမ်းလႆႈငိုၼ်းၵႃႈၸႂ်ႉၸၢႆႇ လၢႆလၢႆမဵဝ်း ႁဵတ်းၼႆႁေၵေႃႈ ႁွင်ႈၵၢၼ်ဢၼ်လႂ်တီႈႁၼ်ထိုင်ဝႃႈ မၼ်းပဵၼ်သဵင်ႈငိုၼ်းၵႂႃႇ ၼမ်ႁႅင်းၼႃႇႁေလႄႈ ၽွၼ်းပၢင်ႈၵေႃႈ ဢမ်ႇပေႃးမီးႁၢင်ႈႁဵတ်းၼႆ ဢၼ်တီႈၶဝ်ႁၼ်ထိုင်ႁဵတ်းၸိူင်ႉၼႆႁေလႄႈ ၶဝ်ၵေႃႈၶတ်းၸႂ်တတ်းၵႂႃႇ ႁဵတ်းၸိူင်ႉၼင်ႇၼႆ ၼႆၼၼ်ႉၶႃႈဢေႃႈ ပီႈၼွင်ႉၶႃႈ။ VOA ၼႆႉ ၵေႃႇတင်ႈမႃး ၸဵမ်မိူဝ်ႈပီ 1942 ၶႃႈ။ ႁေၵေႃႈမီးၽူႈႁပ်ႉၵၢၼ် တင်းသဵင်ႈတင်းမူတ်းၼႆႉ 3500 ၸိူဝ်းၼႆႉၼႆၶႃႈဢေႃႈ။ ယဝ်ႉၵေႃႈ ၼႂ်းၼိုင်ႈပီၼိုင်ႈပီၵေႃႈ သဵင်ႈငိုၼ်းၵေႃႈ တေလႆႈဝႃႈၸိူင်ႉႁိုဝ် ငိုၼ်းဢၼ်လႆႈၸႂ်ႉၸၢႆႇၼႆႉ တေမီးယူႇမွၵ်ႈ 886 လၢၼ်ႉတေႃႇလႃႇ ၼၼ်ႉၼႃႇၼေႃႈ။ ငိုၼ်းၵႃႈၸႂ်ႉၸၢႆႇ ၵႃႈၽူႈႁပ်ႉၵၢၼ် ဝႃႈၵႃႈဢၼ်ၼၼ်ႉဢၼ်ၼႆႉ ႁဵတ်းၼႆၶႃႈဢေႃႈ။ ႁေၵေႃႈ ပဵၼ်သိုဝ်ႇၶၢဝ်ႇတီႈဢၼ်ၵူၼ်းၶဝ်ႈတူၺ်းၼမ် ၼမ် တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးၶွင် VOA ၶႃႈ။ လၢႆးႁူဝ်ယွႆႈယၢမ်းမၼ်း တေမီးႁိုဝ် မီးၸိူင်ႉႁိုဝ်ၸိူင်ႉႁိုဝ်မႃးထႅင်ႈၼႆၵေႃႈ ႁဝ်းၶႃႈၵေႃႈ ပႂ်ႉႁပ်ႉထွမ်ႇၵႂႃႇတိၵ်းတိၵ်းၶႃႈၼေႃႈ။ လႆႈငိၼ်းပႃးထႅင်ႈ ၵွပ်ႈပိူဝ်ႈဝႃႈ VOA ၼႆႉ လိူဝ်သေဝႃႈ ပိုတ်ႇပွႆႇသဵင်ၵူၺ်းယဝ်ႉ ဢမ်ႇၵႃးၶႃႈၼေႃႈ ပီႈၼွင်ႉၶႃႈ။ ၶဝ်ၼႆႉၵေႃႈ သမ်ႉလူင်းလၢႆးမိုဝ်းတင်းႁူင်းပွႆႇသဵင် မၢင်တီႈမၢင်တီႈ ႁဵတ်းၸိူင်ႉၼႆၼႆၶႃႈၼႃႇ။ တီႈဢၼ်ၶဝ်လူင်းလၢႆးမိုဝ်း လီၵိၼ်ၵႅၼ်ႇၵၼ်ဝႃႈ သဵင်ႁဝ်းၼႆႉ တေမႃးပွႆႇတီႈသူၵၼ်ၵၼ်ၼႆ ၼႆၵေႃႈ ဢၼ်ၸိူဝ်းၼႆႉၵေႃႈ လႆႈငိၼ်းဝႃႈ လႆႈၵိုတ်းၵႂႃႇ ၵမ်ႈၽွင်ႈၵမ်ႈၽွင်ႈယဝ်ႉ ႁဵတ်းၼႆၼႃႇ ၵူႈၵေႃႉၶႃႈ။ ဢေႃႈ ငဝ်းလၢႆးမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်း RFA ၶႃႈၼေႃႈ။ ဢၼ်တၢင်းၾၢႆႇ RFA ၵေႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ဢွၵ်ႇမႃးလၢတ်ႈယဝ်ႉမိူၼ်ၵၼ် ႁဵတ်းၸိူင်ႉၼႆၶႃႈ။ RFA ၼႆႉ ၸိုဝ်ႈယၢဝ်းမၼ်းၼႆႉၵေႃႈ ပဵၼ် Radio Free Asia ၶႃႈၼေႃႈ။ ပဵၼ်ႁူင်းပွႆႇသဵင် ႁူင်းပွႆႇငဝ်းႁၢင်ႈသဵင် တီႈဢၼ်လႆႈႁပ်ႉငိုၼ်းတိုၼ်း တီႈလူင်ပွင်ၸိုင်ႈဢမေႇရိၵၢၼ်ႇ ႁဵတ်းၸိူင်ႉၼႆဢေႃႈ။ RFA ၼႆႉၵေႃႈ ၶႃႈလၢမ်းဝႃႈ တေတႄႇပူတ်းၽူႈႁၢပ်ႇၵၢၼ် မွၵ်ႈ 300 ၵေႃႉ ၼႂ်းဝူင်ႈၼႃႈၼႆႉၶႃႈ။ မိူဝ်ႈၼႆႉပဵၼ်ဝၼ်းၸၼ်ၶႃႈၼေႃႈ။ ၵေႃႈဝူင်ႈၼႆႉ ဝၼ်းသုၵ်းဝႃႈ တေ ၽူႈႁၢပ်ႇၵၢၼ်မၢင်ၸိူဝ်းၵေႃႈ တေၸၢင်ႈႁဵတ်းၵၢၼ်လႆႈ တေႃႇထိုင်ဝၼ်းသုၵ်းလႄႈ ၸိူင်ႉၼႆၼၼ်ႉၶႃႈၼေႃႈ။ ႁဵတ်းလႄႈ ၶဝ်ၼႆႉၵေႃႈ တေတႄႇပူတ်းၽူႈႁၢပ်ႇၵၢၼ်ၵႂႃႇတိၵ်းတိၵ်းယဝ်ႉ ႁဵတ်းၼႆ။ လွင်ႈတၢင်းတီႈပူတ်းတႄႉၵေႃႈ ၸိူင်ႉၼင်ႇဝႃႈၵႂႃႇၼၼ်ႉယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇလႆႈႁပ်ႉငိုၼ်းၵမ်ႉၸွႆႈ တီႈလူင်ပွင်ၸိုင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၵဵဝ်ႇၵပ်းလွင်ႈၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶွင် RFA ၵေႃႈလၢတ်ႈဝႃႈ တေႃႇထိုင်မိူဝ်ႈလဵဝ် ၶဝ်ၵေႃႈ ၵၢၼ်ငၢၼ်းတႄႉၵေႃႈ တိုၵ်ႉႁဵတ်းၵႂႃႇယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈတေပၵ်းတႃပႂ်ႉတူၺ်း တေႃႇပေႃးထိုင်ဝူင်ႈၼႆႉသဵင်ႈ ၸိူင်ႉၼႆၶႃႈဢေႃႈ။ သင်ၸိူင်ႉၼင်ႇဝႃႈ ငဝ်းလၢႆးမၼ်းဢမ်ႇလီမႃးၼႆၼေႃႈ ၵေႃႈ ၶဝ်ၵေႃႈဢမ်ႇမီးသဵၼ်ႈတၢင်းလိူၵ်ႈတၢင်ႇမဵဝ်းယဝ်ႉၼႆ ႁဵတ်းလႄႈ တႄႇဝၼ်းသုၵ်းၵႂႃႇ ၸိူင်ႉၼႆၼေႃႈ ၶဝ်ၼႆႉၵေႃႈ တေတႄႇပိုၼ်ၽၢဝ်ႇပူတ်းၽူႈႁၢပ်ႇၵၢၼ်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၸၢင်ႈႁဵတ်းၸိူင်ႉႁိုဝ်ယဝ်ႉၼၼ်ႉၶႃႈၼႃႇၼေႃႈ။ ၶဝ်ၼႆႉၵေႃႈ ၵႃႈတေလႆႈႁႂ်ႈၽူႈႁၢပ်ႇၵၢၼ်ၵမ်ႈၼမ်ၶႃႈၼေႃႈ ဢွၵ်ႇၵၢၼ်ၼႆၶႃႈ တင်ႈတႄႇဝၼ်းသုၵ်းၼႆႉၵႂႃႇယဝ်ႉ ၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈ ၵၢၼ်တေ ဢၼ်မၼ်းၸိူင်ႉဝႃႈ ႁႂ်ႈၽူႈႁၢပ်ႇၵၢၼ်ဢွၵ်ႇပွၵ်ႈၵမ်းၼႆႉၵေႃႈ မၼ်းပဵၼ်လွင်ႈတီႈလီပၵ်းတႃတူၺ်းတႄႉတႄႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မၼ်းပဵၼ်လွင်ႈတီႈ ထၢင်ႇဝႃႈမၼ်းတေလႆႈၵိူတ်ႇၶိုၼ်ႈပဵၼ်ဝႆႉ ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၽူႈႁၢပ်ႇၵၢၼ်မၢင်ၸိူဝ်းၵေႃႈ ၶဝ်ၵေႃႈႁူႉယူႇယဝ်ႉၼၼ်ႉၶႃႈၼႃႇၼေႃႈ ဝႃႈ ၶဝ်တေလႆႈဢွၵ်ႇၵၢၼ်ယဝ်ႉ ႁဵတ်းၼႆ လၢႆလၢႆၵေႃႉၵေႃႈ ၸႂ်ဢမ်ႇလီ ႁင်းၽႂ်ႁင်းမၼ်း ႁဵတ်းၼႆၶႃႈဢေႃႈ။ ၵူၺ်းၼႃႇဝႃႈ RFA ၶဝ်ၼႆႉတႄႉၵေႃႈ တေၶတ်းၸႂ်လူတ်းယွမ်းလႆႈၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉၶႃႈ။ ဢမ်ႇဝႃႈတေပဵၼ်လူတ်းယွမ်းၵူၼ်း လူတ်းယွမ်းၵူႈၸိူဝ်ႉၵူႈလွင်ႈ ႁဵတ်းၼႆၶႃႈဢေႃႈ။ မိူၼ်ၼင်ႇဝႃႈ RFA သိုပ်ႇမီးၵႂႃႇၼႆၵေႃႈ ၶဝ်ၵေႃႈတေၶတ်းၸႂ် ဢၼ်ဢဝ် တေလႆႈဝႃႈၸိူင်ႉႁိုဝ် ဢၼ်ႁဵတ်းၵၢၼ်ၵႂႃႇ ႁဵတ်းၵၢၼ်ၸၢင်ႈပၼ်ႇၵႂႃႇလႆႈ ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၶဝ်တေဢမ်ႇမီးၵူၼ်း ၽူႈႁၢပ်ႇၵၢၼ်ၼမ်ၼမ် ၸိူင်ႉၼင်ႇမိူဝ်ႈၵႃႈၵွၼ်ႇ ပူၼ်ႉမႃးၼၼ်ႉယဝ်ႉၼႆၶႃႈ။ ၶဝ်ၵေႃႈတေတူၺ်းတူၺ်းႁေၵေႃႈ မၢင်ၸိူဝ်းၵေႃႈ ဢွၵ်ႇၵၢၼ်ၵႂႃႇ ၶဝ်တေဝႆႉဢၼ်လမ်ႇလွင်ႈလမ်ႇလွင်ႈမၼ်း ႁႂ်ႈၵၢၼ်ပေႃးၸၢင်ႈပၼ်ႇၵႂႃႇလႆႈၽွင်ႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးၶွင် RFA ႁဵတ်းၼႆၶႃႈ။ ဢေႃႈ မိူဝ်ႈလဵဝ်တႄႉၵေႃႈ လႆႈႁူႉၶၢဝ်ႇငၢဝ်းမၼ်း ဢွၵ်ႇမႃးဝႃႈႁဵတ်းၼင်ႇၼႆၶႃႈ။ ၶေႃႈမုၼ်းတင်းသွင်ႁူဝ်ၼႆႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇၶႃႈၼေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ လႆႈတြႃးၶႃႈၼႃႇ ပီႈၼွင်ႉၶႃႈ ၸွင်ႇဝႃႈႁဵတ်းၼၼ်ၶႃႈ။ ၶႃႈၵေႃႈၶတ်းၸႂ်တူၺ်းၶၢဝ်ႇဢၼ်ၼႆႉ ယဝ်ႉၵေႃႈတူၺ်းၶွမ်ႇမႅၼ်ႉၼႃႇ လၢႆလၢႆၵေႃႉၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ မွင်ၸႂ်တိူဝ်ႉၸႂ်ၸွမ်းႁဵတ်းၼႆ ၵွပ်ႈပိူဝ်ႈဝႃႈ သိုဝ်ႇၶၢဝ်ႇယႂ်ႇၼေႃႈ ၽႂ်ၵေႃႈဢမ်ႇထၢင်ႇႁဵတ်းၶႃႈ။ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၵေႃႈဢမ်ႇႁူႉ မိူဝ်ႈၵူႈပွၵ်ႈၼႆႉၶႃႈ ပေႃးဝႃႈ ၽႂ်လႄႈသေဢမ်ႇဝႃႈၶႃႈၼေႃႈ ၵူၼ်းႁူႉၸၵ်းၶႃႈ သင်ႁႃႉၼႆ ပေႃးလႆႈၶဝ်ႈႁဵတ်းၵၢၼ်တီႈ VOA ဝႃႈ RFA ဝႃႈၼႆ ဢလူဝ်း သမ်ႉပေႃးထၢင်ႇယႂ်ႇၵၼ်လူင်ဝႆႉ ၸိူင်ႉၼႆၶႃႈၼေႃႈ ၵၢမ်ႇလီၼေႃႈၼေႃႈ ၼႆ မိူၼ်ၸိူင်ႉဝႃႈ ပေႃးဝႃႈလႆႈၶဝ်ႈႁၢပ်ႇၵၢၼ်တီႈၼႆႈယဝ်ႉတႄႉၵေႃႈ တေမီးၼႃႈၵၢၼ်တီႈမၼ်ႈၵိုမ်းယိုၼ်းယၢဝ်း လၢႆလၢႆလွင်ႈ လၢႆလၢႆတၢင်း ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၽႂ်ၵေႃႈဢမ်ႇထၢင်ႇသေဢိတ်းဝႃႈ မၼ်းတေမႃးၺႃးၼႂ်းငဝ်းလၢႆးၸိူင်ႉၼႆ ၼႆၼၼ်ႉၼႃႇၼေႃႈ။ မၢင်ၸိူဝ်းၵေႃႈ ဢၼ်မႃးၶူဝ်မႃးႁၢင်ႈၵေႃႈ မီးတင်းၼမ်မိူၼ်ၵၼ်ၶႃႈၼေႃႈ။ ၵေႃႈတူၺ်းၼႂ်းၶွမ်ႇမႅၼ်ႉၶႃႈၼႃႇ မၢင်ၸိူဝ်းၵေႃႈဝႃႈ ၵူၼ်းမၢင်ၵေႃႉၼႆႉ ပေႃးဝႃႈလႆႈၶဝ်ႈႁၢပ်ႇၵၢၼ်ၸိူင်ႉၼႆယဝ်ႉၼႆ မၢင်ၸိူဝ်းၼႆႉ သမ်ႉပေႃးမိူၼ်ၼင်ႇဝႃႈ ထၢင်ႇယႂ်ႇတူဝ်ႈၼႃႇယဝ်ႉ သင်သေၼႆၵေႃႈမီးၼေႃႈ။ ၵမ်းၼႆႉ မႃးၺႃးငဝ်းလၢႆးၸိူင်ႉၼႆတႄႉၵေႃႈ ဢလႃးဝူဝ်းလႃး ႁဵတ်းၼႆၵေႃႈ မီးၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၵေႃႈမီးတင်းၼမ်တင်းလၢႆ တီႈၼႂ်းၶွမ်ႇမႅၼ်ႉၼႆႉ ႁဵတ်းၼႆၶႃႈဢေႃႈ။ ႁေလႄႈ ၶႃႈၵေႃႈတူၺ်းၵႂႃႇတူၺ်းမႃး မၼ်းၵေႃႈႁဵတ်းႁႂ်ႈႁဝ်းၶႃႈလႆႈတွၼ်ႈသွၼ်ၸိူင်ႉႁိုဝ်ၼႆ ဢမ်ႇဝႃႈႁဝ်းၶႃႈတေႁၢပ်ႇၼႃႈတီႈပုၼ်ႈၽွၼ်းဝႆႉတီႈလႂ် ႁဵတ်းၵၢၼ်တီႈလႂ်ၵေႃႈယဝ်ႉၶႃႈၼေႃႈ မၼ်းႁႂ်ႈႁဝ်းႁူႉဝႃႈ မၼ်းမီးသင်တီႈမၼ်ႈၵိုမ်းၶႃႈ။ ပေႃးယဝ်ႉၵေႃႈ မၼ်းဢမ်ႇလီထၢင်ႇလဵၵ်ႉၵၼ်ၼႆၶႃႈၼေႃႈ။ ဝႃႈတေႁဵတ်းၼႃႈတီႈပုၼ်ႈၽွၼ်းဢီႈသင် ဢီႈသင်ၵေႃႈယဝ်ႉၶႃႈၼေႃႈ။ ပေႃးဝႃႈမၼ်းႁဵတ်းၵိၼ်ႁႃၵိၼ် လူၺ်ႈလွင်ႈသိုဝ်ႈယူဝ်းၼႆတႄႉ မၼ်းပဵၼ်လွင်ႈတီႈလီမူတ်း ဢမ်ႇလီထၢင်ႇလဵၵ်ႉၵၼ်ၼၼ်ႉၶႃႈၼႃႇၼေႃႈ။ ၶႃႈ ဢၼ်ၼႆႉၵေႃႈလႆႈတွၼ်ႈသွၼ် လႆႈတြႃးၵႂႃႇ လႆႈတြႃး ဢမ်ႇၸႂ်ႈမႂ်ႇ လႆႈၶေႃႈဝူၼ်ႉၵႂႃႇၶႃႈၵေႃႈၼေႃႈ။ ပီႈၼွင်ႉၶႃႈ ၸွင်ႇဝႃႈႁဵတ်းၼႆၶႃႈ။ မိူၼ်ၼင်ႇပီႈၼွင်ႉၶႃႈ မၢင်ၸိူဝ်းၶႃႈၼေႃႈ ႁဵတ်းသူၼ် မီးသူၼ် မီးၼႃး မီးၶဝ်ႈ မီးၽၵ်းယိူဝ်ႈၼၢင်းၶဵဝ်ၼႆၵေႃႈ သွၼ်ဝႃႈၵၢမ်ႇလီၼႃႇ ဝႃႈမိူဝ်ႈလဵဝ်ၼႆႉၶႃႈၼႃႇ။ ပေႃးႁဝ်းမႃးတူၺ်းၼႆ ဢမ်ႇဝႃႈတေပဵၼ်ၵၢၼ်ငၢၼ်းပၢႆးမၢၵ်ႈမီးၵေႃႈ မၼ်းၵိုမ်းၼေႃႈ။ တင်ႈတႄႇၶူဝ်ႇဝိတ်ႉမႃးႁေၼႆ ၵမ်းၼႆႉ ၵၢၼ်လူင်ပွင်ၸိုင်ႈၼႆၵေႃႈ သမ်ႉပဵၼ်ႁဵတ်းၼႆ ထႅင်ႈၽႂ်ၵေႃႈဢမ်ႇထၢင်ႇၶႃႈၼေႃႈ ဝႃႈ VOA RFA ၶဝ်တေပဵၼ်ႁဵတ်းၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၵူႈၵေႃႉၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ ယဝ်ႉၵေႃႈ ၵမ်း ၶႂ်ႈယွၼ်းဢုပ်ႇထႅင်ႈ ဢၼ်လႆႈတွၼ်ႈသွၼ်ထႅင်ႈဢၼ်ၼိုင်ႈၼႆႉသမ်ႉၼႆ မိူၼ်ၼင်ႇမၢင်ၵေႃႉၼႆႉ ႁဵတ်းၵၢၼ်မႃး 10 ပီ 20 ပီၼႆၼေႃႈ ပေႃးပဵၼ်ၵူၼ်းတီႈပႅင်းၵိၼ်ပႅင်းၸႂ်ႉပႅင်းၸၢႆႇ ၵဵပ်းငိုၼ်းၵဵပ်းတွင်း မီးတီႈယူႇတီႈၵိၼ်ၼႆၵေႃႈ သွၼ်ဢဝ်ၵုသူဝ်ႇၵၢမ်ႇလီၵႂႃႇၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ဝူၼ်ႉဝႃႈ ၵၢၼ်ငၢၼ်းႁဝ်းၼႆႉ ၵၢမ်ႇလီၼႃႇယဝ်ႉ မၼ်းမၼ်ႈၵိုမ်းၼႆႁေၵေႃႈ ဢမ်ႇၵဵပ်းငိုၼ်းၵဵပ်းတွင်းၼႆ မၼ်းယၢင်ႈငဝ်းလၢႆးၸိူင်ႉၼႆၵေႃႈ ယၢပ်ႇၽိုတ်ႇယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ လွင်ႈၼႆႉၵေႃႈ လွင်ႈယႂ်ႇပႃးၼႆ ဢၼ်ၼႆႉၵေႃႈ လႆႈတွၼ်ႈသွၼ်ၼေႃႈ။ ၸွင်ႇဝႃႈၼၼ်ႁႃႉ ပီႈၼွင်ႉႁဝ်း ၼင်ႇႁိုဝ်တေပဵၼ်ၶေႃႈသွၼ် မႅင်ႇပၼ်ၵၼ်တင်းၼမ်ၼၼ်ႉ ၸွႆႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ သင်ဝႃႈၽူႈႁူႉၶႂ်ႈၽိူမ်ႉထႅမ်ၶေႃႈမုၼ်း ၽိူမ်ႉထႅမ်မႃးလႆႈၶႃႈၼႃႇ။ မႂ်ႇသုင်ၶႃႈ။